ၶိူင်ႈၽုၵ်ႇမတ်ႉသၢတ်ႈ။ ၸွမ်ၶုၼ်ၽီ တွင်ႈထၢမ်ၽြႃးပဵၼ်ၸဝ်ႈဝႃႈ၊ ဢေႃးတိၶႃႈ ၽြႃးပဵၼ်ၸဝ်ႈ ၽူႈၼေႇရတု၊ လွင်ႈသင်ပဵၼ်ၶိူင်ႈၽုၵ်ႇမတ်ႉ တေႇဝတႃႇ မၼုသႃႇ ဢသူႇရႃႇ ၼႃႇၵႃး ၵူၼ်းထၢၼ်းတင်းလၢႆ ဢၼ်မီးယူႇပဵၼ်မူႇမူႇ ၼႂ်းမူႇလႂ်ၵေႃႈ ပၢတ်ႉထၼႃႇယူႇဝႃႈ ႁဝ်းတေပဵၼ်ၵူၼ်းဢမ်ႇမီးဝူတ်ႈ ဢမ်ႇမီးဢသယႃႇ ဢမ်ႇမီးၶဵၼ် ဢမ်ႇမီးလွင်ႈပူၼ်ႉပႅၼ်တေႃႇၵၼ်။ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းပဵၼ်ၽူႈယူႇၼင်ႇဢမ်ႇမီးဝူတ်ႈ ဢမ်ႇမီးဢသယႃႇ ဢမ်ႇမီးၶဵၼ် ဢမ်ႇမီးလွင်ႈပူၼ်ႉပႅၼ်တေႃႇၵၼ်လႄႈၵၼ်လႆႈ ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၸင်ႇတွပ်ႇဝႃႈ၊ ၸွမ်ၶုၼ်ၽီ၊ လွင်ႈၶွႆ ဢိတ်ႉသႃႇ လႄႈ လွင်ႈထီႇၼဵဝ် မတ်ႉသရိယႃႇ ၼၼ်ႉလႄႈ ပဵၼ်ၶိူင်ႈမတ်ႉ တေႇဝတႃႇ မၼုသႃႇ ဢသူႇရႃႇ ၼႃႇၵႃး ၵူၼ်းထၢၼ်းတင်းလၢႆ ဢၼ်မီးယူႇပဵၼ်မူႇမူႇ ၼႂ်းမူႇလႂ်ၵေႃႈ ပၢတ်ႉထၼႃႇယူႇဝႃႈ ႁဝ်းတေပဵၼ်ၵူၼ်းဢမ်ႇမီးဝူတ်ႈ ဢမ်ႇမီးဢသယႃႇ ဢမ်ႇမီးၶဵၼ် ဢမ်ႇမီးလွင်ႈပူၼ်ႉပႅၼ်တေႃႇၵၼ်။ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းပဵၼ်ၽူႈယူႇၼင်ႇဢမ်ႇမီးဝူတ်ႈ ဢမ်ႇမီးဢသယႃႇ ဢမ်ႇမီးၶဵၼ် ဢမ်ႇမီးလွင်ႈပူၼ်ႉပႅၼ်တေႃႇၵၼ်လႄႈၵၼ်လႆႈ။ ၸွမ်ၶုၼ်ၽီ လႆႈထၢမ်ၽြႃးပဵၼ်ၸဝ်ႈထႅင်ႈဝႃႈ၊ ဢေႃးတိၶႃႈ ၽြႃးပဵၼ်ၸဝ်ႈ ၽူႈၼေႇရတု၊ လွင်ႈၶွႆလႄႈ လွင်ႈထီႇၼဵဝ်ၼၼ်ႉ မီးလွင်ႈသင်ပဵၼ်တူၼ်ႈတေႃ ၼိထႃႇၼ၊ မီးလွင်ႈသင်ပဵၼ်ၶိူင်ႈၵေႃႇၵိူတ်ႇၶိုၼ်ႈ သမုတယ၊ မီးလွင်ႈသင်ပဵၼ်ၶိူင်ႈႁဵတ်းႁႂ်ႈၵိူတ်ႇၶိုၼ်ႈ ၸႃႇတိၵ၊ မီးလွင်ႈသင်ပဵၼ်လႅၼ်ၵိူတ်ႇ ပၽဝ။ မိူဝ်ႈလွင်ႈသင်မီးယူႇ လွင်ႈၶွႆလႄႈ လွင်ႈထီႇၼဵဝ်ၸိုင်မီး၊ မိူဝ်ႈလွင်ႈသင်ဢမ်ႇမီး လွင်ႈၶွႆလႄႈ လွင်ႈထီႇၼဵဝ်ၸိုင်ဢမ်ႇမီး ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈၸင်ႇတွပ်ႇဝႃႈ၊ ၸွမ်ၶုၼ်ၽီ၊ လွင်ႈၶွႆလႄႈ လွင်ႈထီႇၼဵဝ်ၼႆႉၼၼ်ႉ မီးလွင်ႈဢၼ်ပဵၼ်တီႈလီႁၵ်ႉလႄႈ လွင်ႈဢၼ်ဢမ်ႇပဵၼ်တီႈလီႁၵ်ႉ ပိယပိယ ၼၼ်ႉလႄႈ ပဵၼ်တူၼ်ႈတေႃ။ မိူဝ်ႈလွင်ႈဢၼ်ပဵၼ်တီႈလီႁၵ်ႉလႄႈ လွင်ႈဢၼ်ဢမ်ႇပဵၼ်တီႈလီႁၵ်ႉ ဢမ်ႇမီးယဝ်ႉ လွင်ႈၶွႆလႄႈ လွင်ႈထီႇၼဵဝ်ၵေႃႈဢမ်ႇမီး။ ၸွမ်ၶုၼ်ၽီ ၶိုၼ်းထၢမ်ၽြႃးပဵၼ်ၸဝ်ႈထႅင်ႈဝႃႈ၊ ဢေႃးတိၶႃႈ ၽြႃးပဵၼ်ၸဝ်ႈ ၽူႈၼေႇရတု၊ လွင်ႈဢၼ်ပဵၼ်တီႈလီႁၵ်ႉလႄႈ လွင်ႈဢၼ်ဢမ်ႇပဵၼ်တီႈလီႁၵ်ႉၼၼ်ႉၶႃႈလူး မီးလွင်ႈသင်ပဵၼ်တူၼ်ႈတေႃ။ မိူဝ်ႈလွင်ႈသင်မီးယူႇ လွင်ႈဢၼ်ပဵၼ်တီႈလီႁၵ်ႉလႄႈ လွင်ႈဢၼ်ဢမ်ႇပဵၼ်တီႈလီႁၵ်ႉၸိုင်မီး၊ မိူဝ်ႈလွင်ႈသင်ဢမ်ႇမီးယူႇ လွင်ႈဢၼ်ပဵၼ်တီႈလီႁၵ်ႉလႄႈ လွင်ႈဢၼ်ဢမ်ႇပဵၼ်တီႈလီႁၵ်ႉၸိုင်ဢမ်ႇမီး ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ၊ ၸွမ်ၶုၼ်ၽီ၊ လွင်ႈဢၼ်ပဵၼ်တီႈလီႁၵ်ႉလႄႈ လွင်ႈဢၼ်ဢမ်ႇပဵၼ်တီႈလီႁၵ်ႉၼၼ်ႉ မီးၸၼ်ႇထႃႉ လွင်ႈပဵင်းပေႃးၸႂ် ပဵၼ်တူၼ်ႈတေႃ။ မိူဝ်ႈၸၼ်ႇထႃႉဢမ်ႇမီးယူႇ လွင်ႈဢၼ်ပဵၼ်တီႈလီႁၵ်ႉလႄႈ လွင်ႈဢၼ်ဢမ်ႇပဵၼ်တီႈလီႁၵ်ႉၵေႃႈဢမ်ႇမီး။ သုတ်းယဝ်ႉၶႃႈ။